ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ။ ဢၼ်မေႃၵေႃႈမီးၶႃႈၼေႃႈ ဢၼ်ပႆႇမေႃၵေႃႈမီးတင်းၼမ်ၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၵၼ်ၵေႃႈၵမ်းၶႃႈၼေႃႈ။ ဢေႃႈၶႃႈ မၢႆၼိုင်ႈၶႃႈၼေႃႈ။ ယ တိတ်းသွင် ယၵ်း ယူဝ်ႇ၊ ယ ဢေတၢင်ႇ ၼ ၽႅတ်ႈ ယဵၼ်၊ ယူႇယဵၼ်။ ပ ၵၢင်ႈၵိင်ႇ ၸမ်ႈတႂ်ႈ ပႂ်ႉ၊ ယူႇယဵၼ်ပႂ်ႉ။ ထ ယၵ်းၸမ်ႈ ထႃႈ၊ ယူႇယဵၼ်ပႂ်ႉထႃႈ။ ၶေႃႈသွင် ယ ဢႃ ယၵ်း ယႃႇ၊ တ ဢေတၢင်ႇ ၼ ၽႅတ်ႈ ယၵ်းၸမ်ႈ တဵၼ်ႈ၊ ယႃႇတဵၼ်ႈ။ ယ ဢႃ ယၵ်း ယႃႇ၊ ယႃႇတဵၼ်ႈယႃႇ။ ဢေသႂ်ႇ မ ၸမ်ႈၼႃႈ မေႃး၊ ယႃႇတဵၼ်ႈယႃႇမေႃး။ ယူႇယဵၼ်ပႂ်ႉထႃႈ၊ ယႃႇတဵၼ်ႈယႃႇမေႃး။ ၶေႃႈသၢမ် မ တိတ်းသွင်တၢင်ႇ ဝ ၽႅတ်ႈ ယၵ်းၸမ်ႈ မိူဝ်ႈ၊ ၼ ၵၢႆႇၶိုၼ်ႈ ၸမ်ႈတႂ်ႈ ၼႆႉ၊ မိူဝ်ႈၼႆႉ။ ပ ဢေတၢင်ႇ ၼ ၽႅတ်ႈ ပဵၼ်၊ မိူဝ်ႈၼႆႉပဵၼ်။ ဝ ၼ ၽႅတ်ႈ ၸမ်ႈၼႃႈ ဝၼ်း၊ မိူဝ်ႈၼႆႉပဵၼ်ဝၼ်း။ သ တၢင်ႇ ၼ ၽႅတ်ႈ သိၼ်၊ မိူဝ်ႈၼႆႉပဵၼ်ဝၼ်းသိၼ်။ ယူႇယဵၼ်ပႂ်ႉထႃႈ၊ ယႃႇတဵၼ်ႈယႃႇမေႃး၊ မိူဝ်ႈၼႆႉပဵၼ်ဝၼ်းသိၼ်။ ၶေႃႈသီႇ ဢေသႂ်ႇ တ တေ၊ လ ၵၢႆႇၶိုၼ်ႈ ယၵ်းၸမ်ႈ လႆႈ၊ တေလႆႈ။ လ တိတ်းသွင် ယၵ်း လူႇ၊ တေလႆႈလူႇ။ ၾ ၵၢႆႇၶိုၼ်ႈ ၸမ်ႈၼႃႈ ၾႆး၊ တေလႆႈလူႇၾႆး။ တ ဢေတၢင်ႇ ၼ ၽႅတ်ႈ ၸမ်ႈၼႃႈ တဵၼ်း၊ တေလႆႈလူႇၾႆးတဵၼ်း။ ယူႇယဵၼ်ပႂ်ႉထႃႈ၊ ယႃႇတဵၼ်ႈယႃႇမေႃး၊ မိူဝ်ႈၼႆႉပဵၼ်ဝၼ်းသိၼ်၊ တေလႆႈလူႇၾႆးတဵၼ်း။ ၶေႃႈၼိုင်ႈ ထႅင်ႈၵမ်းၶႃႈၼေႃႈ။ ယူႇယဵၼ်ပႂ်ႉထႃႈ၊ ယႃႇတဵၼ်ႈယႃႇမေႃး၊ မိူဝ်ႈၼႆႉပဵၼ်ဝၼ်းသိၼ်၊ တေလႆႈလူႇၾႆးတဵၼ်း။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ယူႇယဵၼ်ပႂ်ႉထႃႈ၊ ယႃႇတဵၼ်ႈယႃႇမေႃး၊ မိူဝ်ႈၼႆႉပဵၼ်ဝၼ်းသိၼ်၊ တေလႆႈလူႇၾႆးတဵၼ်း။ ဢေႃႈၶႃႈ ပေႃးဢၢၼ်ႇၼႆၼႆၶႃႈၼေႃႈ ပေႃးဢမ်ႇတၼ်းဢၢၼ်ႇၼႆၵေႃႈ သျႄးဝႆႉၼႂ်းၾဵတ်ႉပုၵ်ႉ တူဝ်ၸဝ်ႈၵဝ်ႇၶႃႈၼေႃႈ။ တၼ်းၶဵၼ်လႄႈၵေႃႈ ဢၢၼ်ႇၶဵၼ်ၼၼ်ႉၶႃႈ။ ပေႃးတွၼ်ႈတႃႇၵူၼ်းပႆႇယၢမ်ႈမေႃၵေႃႉၼၼ်ႉၶႃႈၼေႃႈ။ ပေႃးပဵၼ်လႆႈၵေႃႈ ဢၢၼ်ႇႁႂ်ႈၼွၼ်းၶႃႈၼေႃႈ။ ပေႃးဝႃႈၵၢင်ၼႂ်ၸဝ်ႉမႃးၼႆၵေႃႈ တိုၼ်ႇႁႂ်ႈၵေႃႈ ဢၢၼ်ႇထႅင်ႈၵမ်းၼႆၶႃႈၼေႃႈ။ တေလႆႈတွင်းငၢႆႈၼႆၶႃႈၼေႃႈ။ ဢၢၼ်ႇၼိုင်ႈဝၼ်းၼႆႉ သွင်ပွၵ်ႈသၢမ်ပွၵ်ႈၼႆၵေႃႈ တွင်းလႆႈမေႃမႃး ဝၼ်းၼိတ်ႉဝၼ်းဢွၼ်ႇၼေႃႈၶႃႈၼေႃႈ။ ဢေႃႈၶႃႈ ယိၼ်းလႆႈႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ။